မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ ထူပ်းၶႃႈ ၸွမ်ၾႃႉထႅင်ႈယဝ်ႉၼႆၶႃႈၼေႃႈ။ ဢမ်ႇလႆႈလူင်းၶလိပ်ႉမႃးၵေႃႈ ပဵၼ်ၶၢဝ်းယၢမ်း သွင်သၢမ်ဢႃးတိတ်ႉယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆး လူင်းလိၵ်ႈတႆးၼႂ်း သွၼ်ၼႄလၢႆးလူင်းလိၵ်ႈတႆးၼႂ်းၾူၼ်း ရႄးမီႇ 417 ၼႆၶႃႈၼေႃႈ။ ဢၼ်ဢွၵ်ႇမႃး ၵမ်းလိုၼ်းသုတ်းၼႆၶႃႈၼေႃႈ၊ ဢၼ်တိုၵ်ႉဢွၵ်ႇမႃးၼႆၶႃႈၼေႃႈ။ တၵုၼ်း ဢွပ်ႉပူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးသၢင်ႈၾွၼ်ႉလႄႈ လၢႆးၽင်ၾွၼ်ႉၵေႃႈ မၼ်းမိူၼ်ၾူၼ်း ဢွပ်ႉပူဝ်ႇ ၵူၺ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶဝ်ႈမႃးတူၺ်းၸွမ်းၵၼ်ၶႃႈ။ ႁဝ်းၶဝ်ႈၵႂႃႇတူၺ်း ဢၼ်ၼႆႉပဵၼ် ရႄးမီႇ ၾူၼ်းရႄးမီႇ ၼႆၶႃႈၼေႃႈ၊ ရႄးမီႇ 417 ၼႆၶႃႈၼေႃႈ။ လၢႆးၽွၵ်ႈလိၵ်ႈတႆးမၼ်းၵေႃႈ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶဝ်ႈၵႂႃႇၸၼ်ဢဝ် ၵႂႃႇၸၼ်ဢဝ် သႅတ်ႉၾွၼ်ႉ ၼႆၶႃႈၼေႃႈ။ သႅတ်ႉၾွၼ်ႉ သႅတ်ႉ ႁဝ်းၵႂႃႇတႅမ်ႈ ZFONT ၼႆၶႃႈၼေႃႈ။ ၶဝ်ႈၵႂႃႇၸၼ်ဢဝ် သႅတ်ႉၾွၼ်ႉ ဢၼ်ၼႆႉ ၶႃႈႁဝ်းၸၼ်မႃးယဝ်ႉၼႆၶႃႈၼေႃႈ။ ၸၼ်မႃးယဝ်ႉ မၼ်းတေလႆႈမႃးမီးၼႃႈၾူၼ်းႁဝ်းၼႆႉၼႆၶႃႈၼေႃႈ။ မီးၼႃႈၾူၼ်းႁဝ်းၼႆႉၵေႃႈ ၶဝ်ႈၵႂႃႇၶႃႈ။ ယဝ်ႉၵေႃႈ ၶဝ်ႈမႃးတီႈသၢမ်ၶိတ်ႇတၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈ။ ယဝ်ႉၵေႃႈ ၶဝ်ႈမႃးတီႈ သျၢၼ်း ၼႆႉၶႃႈၼေႃႈ။ သျၢၼ်း ယဝ်ႉၵေႃႈ ၶဝ်ႈမႃးတီႈ ၾွၼ်ႉ ၼႆႉၶႃႈၼေႃႈ။ ၼမ်ႉတဵင်း ဢၼ်ၼႆႉပဵၼ်ၾွၼ်ႉ ယူႇၼီႇၶူတ်ႉ ၼႆႉၶႃႈၼေႃႈ။ တေဢမ်ႇဢၢၼ်ႇလႆႈၸေႃႇၵီႇၶႃႈၼေႃႈ။ ယဝ်ႉၵေႃႈ တေလႆႈမႃးၼဵၵ်းပၼ်ၵၼ်ၼႆႉၶႃႈၼေႃႈ။ ပေႃးဝႃႈပႆႇသႂ်ႇပွၵ်ႈၼႆ မၼ်းတေဢွၵ်ႇမႃးဝႃႈ တၢဝ်းလူတ်ႇၼႆ။ ဢဝ် ၵွပ်ႈပိူဝ်ႈၼႆ လူတ်ႇယဝ်ႉၼႆ မၼ်းတေမႃးသႅတ်ႉၼႆႉၶႃႈၼေႃႈ။ ဢၼ်ၼႆႉ ယဝ်ႉၵေႃႈ ႁႂ်ႈႁဝ်းလိူၵ်ႈဢဝ်ၶႃႈၼေႃႈ။ ဢွပ်ႉပူဝ်ႇ ရႄးမီႇ ၼႆႉၶႃႈၼေႃႈ။ မၼ်းတေပဵၼ်လုၼ်ႈလဵဝ် မၼ်းတေမိူၼ်ၵၼ်ၵူၺ်းၶႃႈၼေႃႈ။ ႁႂ်ႈလိူၵ်ႈဢဝ်ၼႆႉၶႃႈၼေႃႈ။ ဝႃႈပဵၼ်ၾူၼ်းရႄးမီႇ ဢွပ်ႉပူဝ်ႇၶႃႈၼေႃႈ။ ၶဝ်ႈၵႂႃႇၶႃႈ။ ယဝ်ႉၵေႃႈ မၼ်းတေၶႂ်ႈဝႃႈ ဢၼ်ၼႆႉ မၼ်းတေၸႂ်ႉၶဝ်ႈၵႂႃႇၼႂ်းထိမ်းၶႃႈၼေႃႈ။ ဢဝ်ၼႂ်းၵၢင်ၼႆႉၶႃႈ။ ယဝ်ႉ ဢူဝ်ႇၶေႇၶႃႈၼေႃႈ။ ဢူဝ်ႇၶေႇ ယဝ်ႉ တိတ်းတင်ႈၶႃႈၼေႃႈ။ တိတ်းတင်ႈယဝ်ႉၼႆႉ မၼ်းတေၸႂ်ႉမႃးၼႆႉၶႃႈၼေႃႈ။ ႁႂ်ႈသႂ်ႇပၼ်မိူင်းမၢၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈသႂ်ႇပၼ်တူဝ် ႁႂ်ႈပိုတ်ႇပၼ်တူဝ်ဢၵ်ႉၶရႃႉၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းမႃးတူၺ်းၸွမ်းၵၼ် ၶဝ်ႈၵႂႃႇၼႂ်း သႅတ်ႉထိင်ႇၶႃႈ။ သႅတ်ႉထိင်ႇၼႆႉ ႁဝ်းမႃးတီႈၼႆႈၶႃႈၼေႃႈ။ ႁဝ်းမႃးတီႈၼႆႈ တီႈ တူဝ်ၼႆႉ ၽူႈမီးၽၢၵ်ႇၼႆႉၼေႃႈ။ ယဝ်ႉၵေႃႈ မႃးသႂ်ႇပၼ်မိူင်းမၢၼ်ႈၶႃႈၼေႃႈ။ သႂ်ႇပၼ်မိူင်းမၢၼ်ႈ ၽူႈမီးၽၢၵ်ႇမိူင်းမၢၼ်ႈ။ ယဝ်ႉၵေႃႈ သႂ်ႇပၼ်ၽႃႇသႃႇ ပေႃးႁူႉလိၵ်ႈထႆးၵေႃႈ သႂ်ႇပၼ်လိၵ်ႈထႆး၊ ပေႃးႁူႉလိၵ်ႈမၢၼ်ႈ သႂ်ႇပၼ်လိၵ်ႈမၢၼ်ႈ၊ ပေႃးႁူႉဢင်းၵိတ်ႉ သႂ်ႇပၼ်လိၵ်ႈဢင်းၵိတ်ႉ။ မၼ်းတေဝႃႈ ရႁတ်ႉ ၵၢၼ်ၶဝ်ႈရႁတ်ႉ တူဝ်ဢၵ်ႉသွၼ် ယူႇၼီႇၶူတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ၸေႃးသလႅင်းၽူၼ် လႄႈ ၶႂၢမ်းသဝၢင်ႇၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးၼႂ်းၼႆႈၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ။ ယဝ်ႉၵေႃႈ ႁႂ်ႈမႃးပိုတ်ႇပၼ်တူဝ်ၼႆႉၶႃႈၼေႃႈ၊ တူဝ်ဢၵ်ႉၶရႃႉၼႆႉ။ ယဝ်ႉၵေႃႈ ႁႂ်ႈမႃးပိုတ်ႇပၼ်တူဝ်ၼႆႉၶႃႈၼေႃႈ၊ လွင်ႈလပ်ႉဢၵ်ႉၶရႃႉ DAI ၼႆႉၶႃႈၼေႃႈ၊ ပိုတ်ႇပၼ်တူဝ်ၼႆႉၶႃႈ။ ယဝ်ႉၵေႃႈ ႁဝ်းမႃးတႅမ်ႈၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ တႅမ်ႈတူၺ်းၶႃႈ။ ၼႆႉၶႃႈၼႃႈ၊ မႂ်ႇသုင်ၶႃႈ ၼႆႉၶႃႈၼေႃႈ။ ၼႆႉ မႂ်ႇသုင် မႂ်ႇ ၼႆႉၶႃႈၼႃႈ မႂ်ႇ ၼႆႉ တေတႅမ်ႈလႆႈလီလီ ယဝ်ႉၵေႃႈ ၶဝ်ႈမႃးၼႂ်းၾဵတ်ႉပုၵ်ႉၶႃႈၼေႃႈ။ တႅၼ်းတေဢၢၼ်ႇလႆႈယူႇၼႂ်းၵုၵ်ႉၵူၺ်းၼႆၶႃႈၼေႃႈ။ ယူႇၸွၵ်ႇၶီႇၼႆႉၵေႃႈ ပိူဝ်ႈဝႃႈ ဢၼ်ၾူၼ်းဢွၵ်ႇမႃးလုၼ်ႈမႂ်ႇၼႆႉ မၼ်းပေႃးဢၢၼ်ႇလႆႈယဝ်ႉၼႆၶႃႈၼေႃႈ။ တႅမ်ႈမႃး ႁဝ်းမႃးတႅမ်ႈ တူၺ်းလိၵ်ႈတႆးၶႃႈၼႃႇ။ ၼႆႉ မၢၼ်ႈၵေႃႈ တေပဵၼ်မၢၼ်ႈယူႇၼီႇၵူတ်ႉ ဢၼ်ၼႆႉၶႃႈၼေႃႈ။ မျၢၼ်ႇမႃႇယူႇၼီႇၵူတ်ႉ သၢၼ်းယူႇၼီႇၵူတ်ႉ ၼႆႉၶႃႈၼေႃႈ။ ၼႆႉၶႃႈ မၼ်းၵေႃႈမီးၵႃႈၼႆႉဝႆႉၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈ ယႂ်ႇယႂ်ႇၼမ်ၼမ်။ ပေႃးမႅၼ်ႈႁူမႅၼ်ႈၸႂ်ၼႆၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။